မီးၼႂ်းယုင်းၸိူင်ႉၼႆယူႇမႃး သျႃႇထဵၵ်ႈ ၽႃႇသျႃႇတဵၵ်ႈ ၵုမ်ႇယၢင်ႇငူးဝႆႉၵေႃႈ ႁႃး ဢမ်ႇႁၼ် ဝႃႈႁၼ်တေႁွင်ႉၵႃႈ။ မႁႃႇႁဵပ်ႈ မႁႃႇႁဵပ်ႈ။ ၼၼ်ႉၼႃႇ။ ယႃႇသႂ်ႇလီဢိတ်းၵၼ်ၼေႃႈ၊ ၵမ်းမႃးၵႆၵႆၼႆႉ။ တႄႉ သၢႆၵူႈမႃးၵေႃႈၶၢတ်ႇ။ ဢဝ်တႄႉ ဢဝ်ဝႆႉ တူၺ်းတီႈၸုမ်ႇ တီႈဢွၵ်ႇၵႄႈ။ ဢဝ်ဝႆႉ တၢင်းမႃးႁူဝ်တွပ်ႇၼၼ်ႉၼႆႉ။ ဢဝ်တဵမ်တဵမ်ၼႆႉ။ ဢိူဝ်ႈ မၼ်းယိၼ်းတဵမ်ၼၼ်ႉလႄႈ။ ၼႆႉ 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 ဢဝ်ဢႃႈ သူတၢင်ႇဝႆႉပၼ်ၽႆး ၼႆႉ။ ၶဝ်ႈဝႃႈလမ်လမ်ႁေ ဢလေႃး။ ၼူၼ်ႉ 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 မၼ်းတိုၵ်ႉတဵင်ဢွၵ်ႇၵၼ်ၼၼ်ႉလႄႈ။ ဢလေႃး တူၺ်း ၼူၼ်ႉ ပဵၼ်ႁဵတ်းတူဝ်ႁႂ်ႈၶိုၼ်းၼႃႇ။ ဢလေႃး လူင်ယႂ်ႇဝႃႈ လူင်ယႂ်ႇ။ ဢလေႃး။ ၸမ်ယိုၼ်ႉ မီးၼႆၼႆႉ မႃးလူၺ်ႈ။ ဝူး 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 ဝူး။ မႃးလႄႈ လႄႈ ၼမ်ၼႃႇ။ လႄႈ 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 လႄႈ။ ႁႅပ်ႈ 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 ႁႅပ်ႈ။ လႄႈ လႄႈ။ မၼ်း မၼ်းၼႃႇ။ ၸႅင်ႈဝႃႈ မႃးလႄႈ။ မီးလႃႇထူင် ထူင်။ ၵၼ်ၼႆႉလႄႈၼႃႇ မီးထႅင်ႈၼၼ်ႉထႅင်ႈလႄႈ။ လႆႈႁဵတ်းဝႃႈ ပႅတ်ႈထူၼ်ႈမူတ်းလႄႈ။ ထၢင်ႇတူၺ်းလီလႄႈ ဢမ်ႇႁၼ်ဢဝ်ၼေႃႈ မၼ်းလမ်ၽိုတ်ႉၽိုတ်ႉၵႂႃႇလႄႈ။ တူႇမႂ်းၵွၼ်ႇၼႆႉၼေႃႈ။ တူႇပုၵ်ႉမႃး မၼ်းၵႄႈ။ ဢဝ် ၸႂ်ႈ ႁဵတ်းၸိူင်ႉၼႆ ၵူၼ်းလွႆၼၼ်ႉၼႃႇ။ မၼ်းၽုၵ်ႇမႃးတူၺ်းၶိုၼ်းလၢႆၶႅမ်ႉ။ တဵမ်ၼေႃႈ တဵမ်ၵုပ်ႉဢႃႈ။ ဢူၺ်း မီးထႅင်ႈၼႆႉၼႃႇ ပိူၼ်ႈၼင်ႈႁႂ်ႈဢဝ်ဢႃႈ ၵူၼ်းဝၢႆးၵေႃႈ။ မၼ်းတေမီးထႅင်ႈၼႆႉ တီႈပႃးပႃးလႄႈ ၵၼ်ႉၵႂႃႇႁွတ်ႈပဵၼ်ႁႆႈၶဝ်ပုၼ်ႉ။ မီးသဵၼ်ႈၼၼ်ႉၵေႃႈ တေမီးသဵၼ်ႈၼႃႇ။ လႆႈ လႆႈ။ ဢေႃႈ ၸႃႉဢေႇ။ ၼႆႉ ပိူၼ်ႈၼၢဝ်ဢႃႈတူၺ်း။ ၼႆႉၵေႃႈ ၵၼ်မႃး။ ဢဝ်တီၼ်ၼႆႉၼေႃႈ ဝႆႉမၼ်းလီ။ မႃးဢိူဝ်ႈ ႁဝ်းပၼ်ႁူဝ်ၶိုၼ်ႈၵၢင်ၼႆႉ။